ႁဝ်းတေၵႂႃႇလႄႇတီႈပၢင်ႇလၢႆႇဢွၼ်တၢင်းၼေႃႈ။ ဝၢႆးလိူၼ်သီႇမိူင်းၵိုင်ၼႆႉ ႁဝ်းၵေႃႈၵႂႃႇလႄႇပၢင်ႇလၢႆႇသေ ၵေႃႈတေၵႃးလီဢိူဝ်ႈၼႃႇ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ လုၵ်ႈၼွင်ႉၸၢႆးသိူဝ်းမၼ်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ မၼ်းၼၢင်းၵေႃႈ ၸင်ႇလႆႈလုၵ်ႉမႃးထၢမ်သေဝႃႈ မီးလွင်ႈတၢင်းသင်လႄႈ ႁွတ်ႈမႃးထိုင်တီႈၼႆႈလႄႈ လၢတ်ႈလွင်ႈတၢင်းမႃးလႄႈ။ ဢမ်ႇမီးလွင်ႈသင်ၼင်ႇၵဝ်ႇၶႃႈ။ ပေႃႈလဵင်ႉႁဝ်း ႁႂ်ႈဢဝ်ၼႆႉမႃးပၼ်သူၼႆၶႃႈဝႃႈ။ ယွၼ်ႉပိူဝ်ႈမိူဝ်ႈလဵဝ် ၶဝ်လႆႈမၢတ်ႇၸဵပ်းႁႅင်းဝႆႉလႄႈ ဢမ်ႇၸၢင်ႈမႃးႁႃလႄႈ ႁႂ်ႈၶႃႈၵေႃႈမႃးသူင်ႇ တၢင်တူဝ်ၶႃႈၵေႃႈမႃးသူင်ႇၵူၺ်းၼႆၶႃႈဝႃႈ။ တူၺ်းၶဝ်ၵေႃႈ ဢမ်ႇလႅပ်ႈယူႇလႆႈထႅင်ႈႁိုင်ယဝ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶဝ်ၶႂ်ႈမႃးသင်ႇသူပဵၼ်ပေႃႈၵမ်းလိုၼ်းသုတ်း ပဵၼ်လႆႈ ႁႂ်ႈသူၵေႃႇထူပ်းၶဝ်ၵေႃႈလႆႈၼႆယဝ်ႉ။ ယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇလႆႈပိုတ်ႇၶိုၼ်ႈမႃးၼႆႉသေ ဝူၼ်ႉထိုင်မိူဝ်ႈၽွင်းဢၼ်ၽူဝ်မၼ်းဢဝ်ဝႅၼ်သူးပၼ်မၼ်းၼၢင်းၼၼ်ႉ။ ၽွင်းယၢမ်းၼၼ်ႉ ၶဝ်တင်းသွင်ၵေႃႈႁၵ်ႉၵၼ်သေ ဝႅၼ်ဢၼ်ၼႆႉၵေႃႈ ပဵၼ်ဝႅၼ်ဢၼ်မၼ်းၼၢင်းလႆႈၸႂ်သေပိူၼ်ႈၼၼ်ႉ။ ဝႅၼ်ဢၼ်ၼႆႉ ၵႃႈပေႃးပဵၼ်တၢၼ်ႇၼႆႉ သူဢဝ်ငိုၼ်းတီႈလႂ်ၵႂႃႇသိုဝ်ႉလႃႇၼႆႉသူဢိူဝ်ႈ။ ဢေႃႈ ယွၼ်ႉပိူဝ်ႈႁဝ်းၶတ်းၸႂ်ႁဵတ်းၵၢၼ်လႄႈ ၵဵပ်းငိုၼ်းၵမ်းဢိတ်းၵမ်းဢွတ်းသေ မႃးသိုဝ်ႉပၼ်တွၼ်ႈတႃႇသူၼၼ်ႉၼႃႇ။ တွၼ်ႈတႃႇၵူၼ်းၵေႃႉဢၼ်ႁဝ်းႁၵ်ႉတႄႉ ႁဝ်းႁဵတ်းပၼ်လႆႈၵူႈလွင်ႈဢိူဝ်ႈၼႃႇ။ တင်ႈတႄႇဝၼ်းမိူဝ်ႈၼႆႉၵႂႃႇ ႁဝ်းသွင်ၵေႃႉတေဢမ်ႇပွႆႇၽႃႈမိုဝ်းၵၼ်ၼႃႇ တေယိပ်းမိုဝ်းၵၼ်ဝႆႉၼႆတေႃႇသူဢိူဝ်ႈ။ မိူဝ်ႈယၢမ်းၼင်ႇၼၼ် မၼ်းၼၢင်းတႄႉ မိူၼ်ႁၢင်ႈမီးၸႂ်ဢီးလူတီႈၼိူဝ်ၽူဝ်မၼ်းဝႆႉယူႇၼင်ႇၵဝ်ႇ။ ၵႃႈမၼ်းၼၢင်းၸင်ႇလႆႈလၢတ်ႈတီႈလုၵ်ႈၼွင်ႉၽူဝ်မၼ်းၼၼ်ႉဝႃႈ ဢဝ်ပွၵ်ႈမိူဝ်းပၼ်ၶဝ်ၶိုၼ်းသေ ႁဝ်းဢမ်ႇလူဝ်ႇယဝ်ႉ ၶူဝ်းၶွင်ဢၼ်ၼႆႉ။ ယဝ်ႉၵေႃႈလၢတ်ႈၼႄပႃးၶဝ်သေ ႁဝ်းတေဢမ်ႇပွၵ်ႈမိူဝ်းထူပ်းၶဝ်ထႅင်ႈ။ မိူဝ်ႈလဵဝ်ႁဝ်းမီးတၢင်းသိူဝ်းၸႂ်ၼႃႇယဝ်ႉဝႃႈ။ ယဝ်ႉၵေႃႈမိူဝ်းလၢတ်ႈၼႄၶဝ်ပႃးသေၼႃႇ ယႃႇပေမႃးႁႃလွင်ႈသုၵ်ႉယုင်ႈႁဝ်းထႅင်ႈ။ ႁဵတ်းၼၼ်သေ လုၵ်ႈၼွင်ႉမၼ်းၸၢႆးၵေႃႈ ဢမ်ႇၸၢင်ႈဝႃႈႁိုဝ် ၵႃႈလႆႈဢဝ်ၶူဝ်းၶွင်ဢၼ်ၼႆႉသေ ပွၵ်ႈမိူဝ်းၶိုၼ်းယူႇယဝ်ႉ။ ယၢမ်းၼၼ်ႉ ဢၢႆႈၽူႈၸၢႆးၵေႃႉဢၼ်ပဵၼ်ၽူဝ်မႂ်ႇၼၼ်ႉၵေႃႈ ၸင်ႇလႆႈလုၵ်ႉၶိုၼ်ႈမႃးသေ လၢတ်ႈတီႈမၼ်းၼၢင်းဝႃႈ သူယုမ်ႇၸႂ်လႄႈၼႃႇ ႁဝ်းတေဢမ်ႇႁဵတ်းႁႂ်ႈသူလႆႈၽိတ်းပိူင်ႈမိူၼ်ၸိူင်ႉၼင်ႇၽူဝ်ၵဝ်ႇသူၼၼ်ႉ။ ႁဵတ်းၼၼ်သေ ၸိူဝ်းႁဝ်းၶႃႈၵေႃႈ ပဵၼ်ယဝ်ႉၵႂႃႇတီႈၼႆႈယဝ်ႉၶႃႈ။ သင်ဝႃႈတႆးၵေႃႉၶဝ် ဢမ်ႇၶႂ်ႈမီးပွႆႇၽႃႈပႅတ်ႈၼႆၵေႃႈ ယႃႇပေႁဵတ်းၸိူင်ႉၼင်ႇၸၢႆးသိူဝ်မၼ်းၼႆႉၶႃႈၼႃႇ။ ၵေႃႈလႆႈၼႅင်ႇၸႂ်ၶိုၼ်းမိူၼ်ၼင်ႇၸၢႆးသိူဝ်မၼ်းၼႆႉၶႃႈ။